မိူဝ်ႈၼႆႉ မိူဝ်ႈၼႆႉ မၼ်းၸႂ်ႈၵေႃႈ တေႃႈလဵဝ်ၼႆၶႃႈၼေႃႈ။ မိူဝ်ႈၼႆႉ ၵႂႃႇလၢႆတီႈလၢႆတၢင်း ႁဝ်းတေၵႂႃႇလႄႇလွႆလႅမ်ၶႃႈၼေႃႈ။ ၵႂႃႇသွၵ်ႈၵိၼ် တၢင်းၵိၼ် ဢၼ်ဝၢၼ်ဝၢၼ် တီႈၼႂ်းဝဵင်းလွႆလႅမ်။ တေသႂ်ႇယင်းဢႃႈ။ သႂ်ႇလႄႈ။ ၸွႆႈၼိုင်ႈၶႃႈ မီးၵူၼ်းသွၵ်ႈထူင်။ ႁဝ်းတေၵႂႃႇၸွမ်းၵၼ် 40 ၵေႃႉ 50 ၵေႃႉ။ မိူဝ်ႈၼႆႉ ႁဝ်းၶႃႈ မီးတီႈတၢင်း တေလႆႈၵႂႃႇလႄႇလွႆလႅမ် ထႅင်ႈၵမ်းၼိုင်ႈၼေႃႈ။ ၵမ်းပူၼ်ႉ ႁဝ်းၵႂႃႇၵမ်းယဝ်ႉ ႁႂ်ႈၵႂႃႇပႆႇလႆႈၵႂႃႇၸိမ်းတူၺ်း ယၢင်ႇဝႃႈ ဢတူၵ်းသူင်ႇ ပႃးၵႂၢမ်းတႆးႁဝ်းၵေႃႈ တေဝႃႈ ၶဝ်ႈသႆႈၵူဝ်ႈ ၶဝ်ႈသဵၼ်ႈၵူဝ်ႈ ၶွင်ပီႈၼွင်ႉလွႆလႅမ်ၶဝ် ႁဵတ်းၶၢႆ ၵႂႃႇၸိမ်းၸွမ်းၵၼ်ၶႃႈ။ ဢတူၵ်းသူင်ႇၼႆႉ တေလႆႈဝႃႈၸိူင်ႉႁိုဝ် ၵေႃႈ ၶဝ်ႈသဵၼ်ႈလေႃးလႄးၼႆယဝ်ႉၼေႃႈ။ ဢဝ် ၶဝ်ႈသႆႈၵူဝ်ႈလေႃးလႄး တေဝႃႈ လေႃးလႄးၼႆၼႃႇ။ မိူဝ်ႈလဵဝ် ႁဝ်းၶႃႈ တေၵႂႃႇသိုဝ်ႉ မႅမ်ႇမူဝ်ႇရီႇၵၢတ်ႉႁဝ်း တေႃႈလဵဝ် ၵၢတ်ႉႁဝ်းတဵမ်ဝႆႉ မၼ်းမီး 16 ၵိၵ်ႉၵူၺ်းၼႃႇၼေႃႈ။ ပေႃးၵၢတ်ႉမၼ်းၵေႃႈ မၼ်းတဵမ်မႃးဝႃႈ လႆႈတၢင်းၶဝ်ႈၵႂႃႇ သိုဝ်ႉၵႃႈၼႆႉ ဢဝ်လၢၼ်ႉပဝ်ႇႁွမ် မႅမ်ႇမူဝ်ႇရီႇၵၢတ်ႉ 32 32 ၵိၵ်ႉ ၵႃႈႁိုဝ် 300။ ဢမ်ႇယွမ်းပၼ်ၶႃႈ ၶႃႈၼႃႇ။ ယွမ်းပၼ်ႁဵင်။ ဢဝ်မႃး လွႆလႅမ်ႁဝ်းၶႃႈၼေႃႈ၊ ႁဝ်းတေၵႂႃႇတီႈလၢၼ်ႉ။ မႃးၶႃႈ ပီႈၼွင်ႉႁဝ်း။ ဢမ်ႇမႃးယဝ်ႉဝႃႈၶႃႈ။ မႂ်ႇသုင်။ မိူဝ်ႈလဵဝ်ၶႃႈ ႁွတ်ႈဝႆႉတီႈလႂ်ၶႃႈ။ ႁွတ်ႈဝႆႉတီႈမႃႉဝဵၼ်းဢတူၵ်းသႂ်ႇ။ ဢေႃႈ မႃႉဝဵၼ်းဢတူၵ်းသႂ်ႇ။ ႁဝ်းမႃးတႄႉ မီးယၢင်ႇလၢႆလၢႆ။ ၶိင်ႇငၢၼ်ႇၼႃႇ။ ၶိင်ႇငၢၼ်ႇသတ်း။ သူမ်ႈဝၢၼ်ႇ သူမ်ႈဝၢၼ်ႇၽဵတ်း ၶိမ်းပေႃးတီႈထဝ်ႈတူၵ်း မၢၵ်ႇသင်ၽေႃးတမ်။ ဢပူႇၶျႃႇပူႇ ၵဝ်ႈယိၼ်းလဵၵ်ႉ ပၢၵ်ႇမႆႉလိၼ်ႉမႆႈႁေ ယဝ်ႉၵေႃႈ ၵဝ်ႈယိၼ်းလဵၵ်ႉ ၶဝ်ႈၼဵဝ်ၵဵၼ် ၽၵ်းၸွၵ်း ၽၵ်းၸွၵ်း တီႈႁိၼ်းထဝ်ႈၵႃႈၽၵ်းၸွၵ်း ၼႆႉၶႃႈ။ မၢၵ်ႇ ၼၼ်ႉပဵၼ်ယၢင်ႇၼၼ်ႉ။ ၼႆႉ ၶဝ်ႈၼဵဝ်ၵဵၼ် ၵဝ်ႈယိၼ်းလဵၵ်ႉ ၼႆႉပဵၼ်ၵိၼ်ၼႆႉၼႃႇ။ ဢေႃႈ ၼၼ်ႉၼႃႇ ၵဝ်ႈယိၼ်းလဵၵ်ႉမႃး။ ဢေႃႈ တၢင်ႇတႄႉၼႃႇၶႃႈ။ တၢင်ႇတႄႉၼႃႇ ႁဝ်းဢမ်ႇတၢင်ႇလဵၼ်ႈၼေႃႈ။ မီးလႄႈ ႁဝ်းၸၢင်ႈၸိၼ်းတႄႉလႄႈ။ ႁဝ်းၼႆႉၵေႃႈ မိုဝ်းၵေႃႈ ဢမ်ႇသုၵ်ႉ လဵၼ်ႈမႅဝ်းမႃးၵွၼ်ႇၼႃႇ။ ၼႆႉၶႃႈ ၵူၼ်းလဵၼ်ႈမႅဝ်း။ ယႃႇပေပေႃႉၸမ်ၼွင်ႉ ပေႃႉ။ ၵူဝ်ၼႃႇ ဢွင်ႇၵေႃႈ မၼ်းၵေႃႈၸပ်းတီႈ ၼႆႉၶႃႈ လၵ်းၶႆႈလိူဝ်ၸိုဝ်ႈၶႃႈ။ ဢၼ်ပသူပ်းဢဝ်ၼႆႉ ႁဝ်းတီႈႁဝ်းတၢင်း ဢၼ်ၶွပ်ႈ ၼႆႉပဵၼ်ပွင်း ပွင်းထူဝ်ႇ ပွင်းထူဝ်ႇပူႇ ပွင်းထူဝ်ႇ ပွင်းထူဝ်ႇပူႇ ဢၼ်ႁဝ်းထႆႇၵမ်ႈၽွင်ႈၼႃႇ။ ဢေႃႈ ပွင်းထူဝ်ႇပူႇ ၼႅမ်ဢႃႇလူး ဢႃႇလူးၼႆႉ ႁဵတ်းလူၺ်ႈလႅမ်ၵွၼ်ႇၼေႃႈ။ ဢေႃႈ ၼႆႉၵူႈဝဵင်းၶႃႈ ဢႃႇလူး။ ဢိင်တူၺ်းမူႇလူင်းငၢၼ်း လွႆလႅမ်ယူႇဢႃႈ။ ၼႆႉၵေႃႈပဵၼ်ပွင်းထူဝ်ႇပူႇ ၼႆႉပဵၼ်ပွင်းၽၵ်းမီႇ ပွင်းၽၵ်းမီႇ။ ၼႆႉပဵၼ်ဢွင်ႇပၢၼ်းတူႇလေးဝႃႈ။ ၼႆႉပဵၼ်ပွင်းၵႃႇလႃႇပေႇ။ ၼႆႉပဵၼ်ပွင်းၵႃႇလႃႇပေႇ။ ပွင်းထူဝ်ႇလိူင်။ ပွင်းထူဝ်ႇလိူင်ၶႃႈ။ ၼႆႉပဵၼ်ပွင်းထူဝ်ႇပူႇသိင်ႇ။ ၼႆႉထူဝ်ႇပူႇသိင်ႇ။ ဢၼ်လႅၼ်။ ၼႆႉပဵၼ်ပွင်းၶဝ်ႈမဵတ်ႉၵႆႇ။ ၼႆႉပဵၼ်ၶဝ်ႈမဵတ်ႉၵႆႇ။ ၼႆႉပဵၼ် ဢၼ်ၼႆႉၵေႃႈ ပွင်းထူဝ်ႇပူႇသိင်ႇ ဢၼ်တႅင်ႈပျႃး မႃးၵႆႈပဵၼ်ဢၼ် ဢၼ်ၼၼ်ႉပဵၼ်ဝႃႈယၢင်ႇလႃႇ ဢၼ်တႅင်ႈ။ ဢၼ်တႅင်ႈ။ ၼႆႉၶႃႈ။ ဢေႃႈၶႃႈ မိူဝ်ႈလဵဝ်ႁဝ်းၶႃႈ မႃးၼင်ႈဝႆႉတီႈလၢၼ်ႉမႃႉဝဵင်းၼႆႉၶႃႈၼေႃႈ။ ၼႆႉၶႃႈ မႃးၵိၼ်ၼမ်ႉယိုဝ်းၸွမ်းၵၼ်။ ယဝ်ႉၵေႃႈ တေႃႈလဵဝ်တႄႉၵေႃႈ တိုၵ်ႉသင်ႇဝႆႉတၢင်းၵိၼ်သေၵေႃႈ ၶႃႈ ႁႂ်ႈမႃးမၢပ်ႈၼႆႉ သင်ႇဝႆႉတၢင်းၵိၼ်ၼႆႉ မိူဝ်ႈလဵဝ်ႁဝ်းၶႃႈ တိုၵ်ႉၼင်ႈပႂ်ႉၶႃႈၼေႃႈ။ ၵမ်းႁဝ်းၶႃႈ ၸိမ်းၸွႆႈၸွမ်းၵၼ် ၸွင်ႇမၼ်းဢရွႆႇ။ မႃးလွၵ်ႇၵေႃႈၵၼ်ၶႃႈ ၶျီႇၶႃႈ။ မၼ်းၸႂ်ႈမဵဝ်းဢၼ်လေႃႇၵၼ်ၼေႃႈ။ ဢဝ်ၼမ်ႉၼႆႉလႄႈ ဝၢၼ်တႄႉဝၢၼ်ဝႃႈ။ ဢၢႆႈႁွတ်ႈမႃးၶႃႈ ၼႆႉပဵၼ် သူပ်းမႆႈပၢၵ်ႇမႆႈ လိၼ်ႉမႆႈပၢၵ်ႇမႆႈ။ တၢင်းၵိၼ်ပီႈၼွင်ႉ ယၢၵ်ႈၶႅင်ႇၶႃႈၼႃႇ။ ဝႃႈတေၶတ်းၸႂ်ႁဵတ်းၼႃႇၶႃႈယဝ်ႉ။ ႁဝ်းတေသႂ်ႇမၢၵ်ႇၽဵတ်ႉၸွမ်း။ ဝႃႈသမ်ႉမႃးၸီႉဝႃႈ ႁဝ်းမႃးၵၢင်ၶမ်ႈၼႆႉ လူးၵွၼ်ႇၼေႃႈ။ ႁႂ်ႈမၼ်းၽဵတ်ႉၽဵတ်ႉ။ ဢၼ်ၼၼ်ႉၼႆႉ ပိူၼ်ႈႁဵတ်းပဵၼ်ငပိထွင်းဝႆႉၶႃႈၼႃႇၼေႃႈ။ ငပိတမ်ၶႃႈၼႃႇ။ ယၢၵ်ႈၶၢႆငပိဢႃႈ ဝႃႈမႅၼ်ႈၸိူင်ႉၼႆ။ ယဝ်ႉၵေႃႈ ႁဝ်းတေယဵတ်ႈသႂ်ႇၼႂ်းဝၢၼ်ႇႁႂ်ႈၼႆ ၶူၼ်ႈလေႃးၵၼ်ႁႂ်ႈၼႆ။ ယဝ်ႉၵေႃႈ သႂ်ႇသူမ်ႈမၼ်းႁႂ်ႈဢဵၼ်ၶႃႈ ပီႈၼွင်ႉၶႃႈ။ မၼ်းတေဝၢၼ်သူပ်းဝၢၼ်ပၢၵ်ႇၶႃႈၼႃႇ။ ၵိၼ်မႃးၵွၼ်ႇၼေႃႈ။ မၼ်းႁႃႉ သူမ်ႈသူမ်ႈၽဵတ်းၽဵတ်းၶႃႈ။ ၼႆႉၼႆႉ လၢတ်ႈႁႂ်ႈ ၼႆႉမႃးယဝ်ႉၶႃႈ ဢတူၵ်းသူင်ႇႁႃႉ။ လွႆမႆႈ ၼႆႉတီႈပေႃးၼႆႉ ၼႆႉတီႈပေႃး။ ၼၢင်းသၢမ်မီး တေၵိၼ်ၼႆဝႃႈ ပႂ်ႉတူၺ်း တေၵိၼ်မၼ်းႁႃႉ တေ တေဢႃႈပၢၵ်ႇမၼ်းႁႃႉ။ ၵၢင်ယၢဝ်းယွႆႈလူးၵႃႈ။ မၼ်းႁႃႉ ၼွင်ႉဝႃႈလႆႈသင် သုတ်းယွတ်ႈၼႃႇ။ မၼ်းႁႃႉ ၼွင်ႉၸွင်ႇဝၢၼ်။ ၸွင်ႇဝၢၼ်။ ဝၢၼ်ၼေႃႈပႄႉ။ ဝၢၼ်ၼေႃႈပႄႉ။ ထုၵ်ႇဝႆႉ ပေႃးလႆႈၵိၼ်ၵၼ်ၵိၼ်။ ယဝ်ႉၵေႃႈ တေလႆႈၵပ်းၽၵ်းၵပ်းၸေးၸေးၶႃႈၼႃႇ။ တေမီးထူဝ်ႇပူင်ႁေ ၶႄႇရွတ်ႉႁေ ၼေႃႈ ၶႄႇရွတ်ႉ ၽၵ်းပိုၵ်းႁူဝ်လႅင် ၵႂၢမ်းတႆးႁဝ်း ၽၵ်းပိုၵ်းႁူဝ်လႅင် ယဝ်ႉၵေႃႈ ၽၵ်းၶီႈဝူဝ်း ၽၵ်းၵၢတ်ႇပီ ၽၵ်းၵၢတ်ႇယွတ်ႈ ယဝ်ႉၵေႃႈ တေမီးထူဝ်ႇယၢဝ်းၸွမ်းၼႃႇ ပီႈၼွင်ႉ ပီႈၼွင်ႉႁဝ်း ၽၵ်းၵၢတ်ႇတူၼ်ႈႁေ ၽၵ်းၵၢတ်ႇယေႃႈၼႆႉ ၽၵ်းၵၢတ်ႇယွတ်ႈ ယေႃႈ။ ပိူၼ်ႈၵိၼ်ႁႂ်ႈၼႃႇ။ ႁဵတ်းၵေႃႈ ၸဝ်ႈဝၢၼ်ႈၵေႃႈ ၼၢင်းသမ်ႉ ၼၢင်းဢဵၵ်ႇၶဝ် လႆႈၵိၼ်ၼႆႉ။ ၼႆႉႁဵတ်းၼႃႇ ၵေႃႈ ၵေႃႈသႂ်ႇႁႂ်ႈၼႃႇ။ สุดยอดเลยครับ မုၵ်ႉသႃႇၵေႃႈ ဝၢၼ်ၼႃႇ ၼႃႇ ၵေႃႈၵိၼ်ၼႃႇ။ တွပ်ႇလိၵ်ႈမၼ်းၼႃႇ။ တွပ်ႇတႄႉ တေတွပ်ႇလိၵ်ႈဢႃႈ လိၵ်ႈတႄႉ ပႆႇလႆႈႁဵတ်းတူဝ်ၶႃႈ။ ၸႂ်ႈဝႃႈ။ သႅပ်ႇသႅပ်ႇ မုၵ်ႉသႃႇ။ ဢၼ်ၼႆႉပဵၼ်မုၵ်ႉသႃႇၶႃႈဝႃႈၼႃႇ။ ၶႃႈလႃႈ ၶႃႈပႆႇယၢမ်ႈၵိၼ်ၼႆႉပႃႈ။ ဢဝ်ပဵၼ်ၵူႈ တေပဵၼ်ႁူၼႆႉၼႃႇ။ မိူဝ်ႈလဵဝ်တႄႉ ႁဝ်းၶႃႈၵိၼ်ယဝ်ႉယႃႇ ၼေႃႈ တွင်ႉဢိမ်ႇတွင်ႉတဵမ် ႁင်းၽႂ်ဢဝ်ၼႆ ႁင်းၽႂ်ႁင်းမၼ်းဢဝ်ၼႆ ၵမ်းၼႆႉ ႁဝ်းၶႃႈ တေၸၢႆႇၵႃႈမၼ်းၼႆၼေႃႈ ပႂ်ႉတူၺ်းမၼ်းတေသဵင်ႈမွၵ်ႈၵႃႈႁိုဝ်။ ဢူဝ်ႇၶေႇ။ 4567။ 5000 ဢ တႄႉၵေႃႈ ၸွင်ႇပဵၼ်ၼႆၶႃႈၼေႃႈ။ တႄႉၵေႃႈ ၸွင်ႇ 5000။ တႄႉၵေႃႈ ၸွင်ႇလီၸီႇလႃႇ။ ၼေႃႈ မႃး ဢေႃႈ မႃး သီႇ ဢေႃႈ ၶဝ်ႈမႃးသၢမ်ထူင် တႄႉၵေႃႈ ဢဝ်ထႅင်ႈထူင် သီႇထူင်ဝႆႉ။ 4000 တႃႇ တီႈႁႃပၢၵ်ႇၶွၼ်ႇ ၶဝ်ႈမဵတ်ႉၵႆႇလႄႈ။ ၶဝ်ႈမဵတ်ႉၵႆႇ ၶဝ်ႈမဵတ်ႉၵႆႇ။ 82၊ 80၊ 82၊ 85၊ 85 ဆိုတော့ 93။ 93။ ပါသေးလား။ ပါ ဆယ်လိုက်မတောက်ဘူး။ 9300။ ပီႈၼွင်ႉၸဝ်ႈလၢၼ်ႉၶဝ် ႁၢင်ႈလီၼႃႇၶႃႈ ႁၢင်ႈလီၼႃႇၶႃႈ။ ပေႃးမႃးဝႄႉၼႆ ပေႃးမႃးလွႆလႅမ်ၼႆ မႃးဝႄႉၶႃႈၼႆ။ မႃးၼႃႇ ဢေႃႈၶႃႈ။ မိူဝ်ႈလဵဝ်ႁဝ်းၶႃႈ ၵိၼ်ဢိမ်ႇၵိၼ်တဵမ်ယဝ်ႉၼႆလႄႈ တေပွၵ်ႈမိူဝ်းယဝ်ႉၼႆၶႃႈၼေႃႈ။ ဢေႃႈ တေပွၵ်ႈထတ်းပုင်ႇၼႆၶႃႈဝႃႈၼေႃႈ။ ၼႆၶႃႈ ပီႈၼွင်ႉၶဝ် သႅင်ႇမႃးဝႄႉ ဢတုၵ်ႉသႂ်ႇၼႆၶႃႈၼေႃႈ မီးတီႈလွႆလႅမ်ၶႃႈ။ ၵိၼ်ဝၢၼ်တႄႉဢေႃႈ ပေႃးမႃးၼႆ ယႃႇလိုမ်းမႃးဝႄႉၶႃႈၼႃႈ။ ပေႃးမႃးၵႃႈၼႆႉလႄႈ ထၢႆႇႁုပ်ႈသူၺ်ႇသူၺ်ႇ မိူၼ်ၼၼ်လႆႈၼႆၶႃႈဝႃႈၼႃႈ။ ၼၼ်ႉလႄႈ တီႈပႆႇၸႂ်ႈဝႃႈတီႈ တေႃႈလဵဝ်ၼႆႉ ႁဝ်းတေဢဝ်ပၢၼ်ႇၼႃႈ ႁဝ်းတေၵူဝ်းသၼႃႇပၢၼ်ႇၼႃႈ။ ပီႈဝႃႈႁႂ်ႈမႃးဢိတ်းၼိုင်ႈ မိူၼ်ၼင်ႇႁဝ်းတေၵႃႈ ၼိုင်ႈ တႆး သွင် သၢမ်။ ဢူဝ်း ပီႈပႆႇလႆႈတိုဝ်းမၢၵ်ႇႁူဝ်ႁေ ပီႈၵေႃႈတေတိုဝ်းမၢၵ်ႇႁူဝ် ဢၼ်လႅတ်ႇမႆႈဢႃႈ ပီႈၵေႃႈၶႂ်ႈတိုဝ်းမၢၵ်ႇႁူဝ်ႁေ ပေႃႈ။